တူၺ်းဝႆႉတီႈတႃ ၵေႃႈဢဝ်မႃးတေႃႉတႆႇၶႆႈၼႄၵၼ်ၼႆ ၵေႃႈတေမီးလွင်ႈယုပ်ႈယွမ်းယူႇတင်းၼမ်ၼႆ။ ဢၼ်ၼႆႉၵေႃႈ ယုမ်ႇယမ်ပီႈၼွင်ႉၶဝ်ၵေႃႈ တေပွင်ႇၸႂ်ပၼ်ယူႇၼႆၶႃႈၼေႃႈ။ လၢတ်ႈလွင်ႈပၢင်တိုၵ်းမိူင်းလၢဝ်းၽွင်ႈၶႃႈ။ ဢေႃႈၶႃႈ ပၢင်တိုၵ်းမိူင်းလၢဝ်း ဢၼ်ပီႈၼွင်ႉၶဝ်ဝႃႈၼႆႉ မၼ်းဢမ်ႇၸႂ်ႈပၢင်တိုၵ်းယႂ်ႇသင်ၶႃႈၼႃႇ၊ မၼ်းပဵၼ်ၸုမ်းယိပ်းၵွင်ႈၵၢင်ႇ လုၵ်ႉၽိုၼ်ႉၼႂ်းမိူင်းလၢဝ်း ဢၼ်ၵေႃႈ ၶဝ်ႈမႃးဝႅတ်ႉတိုၵ်းပႅတ်ႈ သိုၵ်းလူင်ပွင်ၸိုင်ႈ မွၵ်ႈၵႃႈၼၼ်ႉၵူၺ်း၊ မၼ်းဢမ်ႇၸႂ်ႈဢၼ်ယိင်ႈယႂ်ႇတႄႉတႄႉၶႃႈၼေႃႈ။ ၵူၺ်းၵႃႈ မၼ်းသမ်ႉလၼ်ႇမႃးတၢင်းၽင်ႇမၢၵ်ႇၵွင်ႈၶဝ်ၼႆႉၶႃႈ၊ မၼ်းပဵၼ်လူင်ပွင်ၸိုင်ႈယိုဝ်းမႃးႁႃႉ ပဵၼ်ၽၢႆႇလုၵ်ႉၽိုၼ်ႉယိုဝ်းမႃး ဢမ်ႇႁူႉ သမ်ႉမႃးတူၵ်းသႂ်ႇတၢင်းမိူင်းထႆးလႄႈ မၼ်းပဵၼ်ၶၢဝ်ႇလိုဝ်းလင်ၵူၺ်းၼေႃႈ။ မၼ်းပဵၼ်ၸုမ်းယိပ်းၵွင်ႈၵၢင်ႇ ဢၼ်ယိုဝ်းၵၼ်ထွင်ႈထွင်ႈထႅင်ႈထႅင်ႈၵူၺ်း၊ မၼ်းဢမ်ႇၸႂ်ႈမိူင်းႁဝ်းၵူၺ်းၼေႃႈ။ ဢၼ်ၼၼ်ႉတႄႉ မၼ်းပႆႇၸႂ်ႈၶၢဝ်ႇလိုဝ်းလင်တႄႉတႄႉၶႃႈ၊ မၼ်းတိုၵ်ႉပဵၼ်ၶၢဝ်ႇ မၼ်းၸႂ်ႈၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉၼႆႉ။ လူင်ပွင်ၸိုင်ႈၵေႃႈ ဢမ်ႇထၢင်ႇဝႃႈ ၶဝ်ၼႆႉတေမီးႁႅင်းမႃးတိုၵ်းၵၼ်ၶႃႈၼေႃႈ။ ၶဝ်ၵေႃႈမႃးတိုၵ်းၵၼ်ၼႆႉ ၽိူဝ်ႇတိုၵ်းၵေႃႈ မၢၵ်ႇၵွင်ႈၼႆႉ မၼ်းလၼ်ႇၶဝ်ႈမိူင်းထႆးလႄႈ ထႆးၼႆႉ ဢဝ်ႁဵတ်းပဵၼ်ၶၢဝ်ႇလႄႈ မၼ်းလင်ၵူၺ်းၶႃႈ။ တႄႉတႄႉၼႆႉ ၶၢဝ်ႇတၢင်းမိူင်းလၢဝ်းၼႆႉ မၼ်းပႆႇၸႂ်ႈၶၢဝ်ႇလင်တႄႉတႄႉၶႃႈၼေႃႈ။ ဢၼ်ၼၼ်ႉၵေႃႈ ယိၼ်းၸူမ်းပီႈၼွင်ႉၶဝ် တီႈဢဝ်မႃးမွၵ်ႇလၢတ်ႈၼႄၵၼ် ယဝ်ႉၵေႃႈ တႅမ်ႈတၢင်ႇမႃးပၼ်ၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်း ၶွပ်ႈၸႂ်ယႂ်ႇၼမ် ပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းၵၼ် ၼႂ်းၶမ်ႈၶိုၼ်းၼႆႉၵေႃႈ ယွၼ်းႁႂ်ႈပီႈၼွင်ႉၶဝ် လပ်းၽၼ်လီၵၼ် ၵူႈၵေႃႉၵူႈၸဝ်ႈသေၵမ်းၼႆၶႃႈၼေႃႈ။ မႂ်ႇသုင်ၵၼ် ၵူႈၵေႃႉၵူႈၸဝ်ႈၶႃႈ။ မႂ်ႇသုင်ၶႃႈ။